ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 4 10 လိူၼ် ပီ 2025 ၼႆၶႃႈၼေႃႈ။ မိူဝ်ႈၼႆႉၵေႃႈ တေမႃးႁဵတ်း တေမႃးဢၢၼ်ႇၶၢဝ်ႇပွတ်းပၼ်ပီႈၼွင်ႉၶဝ်ဢိတ်းၼိုင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈပဵၼ် တီႈၼႂ်းၸႄႈဝဵင်းၵျွၵ်ႉမႄးႁဝ်းၶႃႈၼႆၶႃႈၼေႃႈ။ လႆႈထုၵ်ႇတင်းၸုမ်း ဢၼ်ၶိုၼ်ႈၸိုဝ်ႈဝႃႈ ၸုမ်းသိုၵ်းၶူဝ်းၶဵဝ် SSPP လႄႈ ၸၢႆးငၢၼ်းဝၢၼ်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းတေမႃးၽတ်းႁေႃးၼႄပီႈၼွင်ႉၶဝ်ၵႂႃႇဢိတ်းၼိုင်ႈၼႆၶႃႈၼေႃႈ။ တၢင်းမိူၵ်ႈလူင် ၸုမ်းသိုၵ်း SSPP ၶူဝ်းၶဵဝ် လႄႈ ၸၢႆးငၢၼ်းဝၢၼ်ႈ ၼႂ်းဢိူင်ႇမိူင်းတၢင်ၼႆႉတႄႉ မၼ်းယဝ်ႉတီႈမႄႈႁၢင်ႉ ၼၢင်းမၢႆ လႄႈ ၵူၼ်းတိၼ် ဢမ်ႇလီမိုဝ်းဢမ်ႇလီၼၼ်ႉ တင်းၸႂ်ႉႁဵတ်းၸၢႆးငၢၼ်းဝၢၼ်ႈ တင်းၸႂ်ႉႁဵတ်းၸၢႆးငၢၼ်းဝၢၼ်ႈ ပေႃးဢမ်ႇၶႂ်ႈႁဵတ်းၵေႃႈ တိုၼ်းတေလႆႈသႂ်ႇငိုၼ်းပၼ်ၶဝ်ၼၼ်ႉယဝ်ႉ။ ပိူၼ်ႈဢမ်ႇမီးလုၵ်ႈၵေႃႈ ၶဝ်ၵဵပ်းၼၼ်ႉယဝ်ႉ။ သင်ဢမ်ႇသႂ်ႇငိုၼ်းလႆႈၵေႃႈ တိုၼ်းတေလႆႈႁဵတ်း ၼၢင်းႁၢၼ် လႄႈ ၸၢႆးငၢၼ်းဝၢၼ်ႈၼၼ်ႉယဝ်ႉ။ တင်းၸၢႆးငၢၼ်းဝၢၼ်ႈ လႄႈ ၸုမ်းၶူဝ်းၶဵဝ် SSPP ဝၢၼ်ႈႁႆးၼႆႉ ဢမ်ႇမီးတီႈတႅၵ်ႈၼိူင်းမၼ်းယဝ်ႉ။ ပေႉၵိၼ်ႁဝ်းၵူၼ်းမိူင်း လိူဝ်ၸႂ်ၼႃႇၶႃႈ။ ဢၼ်ၼႆႉၵေႃႈ ပိုင်ႈဢိင် ၸၢႆးဝၼ်းႁဝ်းၶႃႈ ဢွၵ်ႇၶၢဝ်ႇပၼ်ဢိတ်းၼိုင်ႈ ယူႇၸၢင်ႈယူႇငၢႆႈ ၵိၼ်လူမ်မႃးဢိတ်းၼိုင်ႈ။ သင်ဝႃႈပဵၼ် ၸဝ်ႈၸႄႈဝဵင်းၶဝ်ၵေႃႈ ႁဵတ်းပေႃးၼႆ ႁႂ်ႈထိုင်တီႈငဝ်ႈငုၼ်း။ သင်ဝႃႈငဝ်ႈငုၼ်း သင်ႇၸီႉသင်ႇလူင်းမႃးၼႆၵေႃႈ ယွၼ်းပိုင်ႈဢိင်ၸၢႆးဝၼ်း ထၢမ်ပၼ်ၽူႈယႂ်ႇၵူၼ်းလူင် ငဝ်ႈငုၼ်း SSPP ဝၢၼ်ႈႁႆး ၸွင်ႇၸႂ်ႈတႆးတႄႉယူႇၶႃႈႁႃႉၼႆ။ ဢၼ်ၼႆႉၵေႃႈ ဢမ်ႇၶႂ်ႈဢွၵ်ႇၸိုဝ်ႈသဵင်ၵေႃႉၼိုင်ႈ ပၼ်တၢင်းႁၼ်ထိုင် တႅမ်ႈၶၢဝ်ႇသူင်ႇပၼ်ၸၢႆးဝၼ်းႁဝ်းၶႃႈၼႆၶႃႈ။ ဢၼ်ၼႆႉၵေႃႈ ပဵၼ်ၸိူင်ႉႁိုဝ်ၶႃႈ လွင်ႈပဵၼ်တႄႉမီးတႄႉႁိုဝ် ဢမ်ႇၸႂ်ႈတႄႉႁိုဝ်ၼႆ ဢၼ်ၼႆႉ ပေႃးဝႃႈဢမ်ႇၸႂ်ႈၵူၼ်းပိုၼ်ႉတီႈၼႆ တေဢမ်ႇႁူႉလွင်ႈ တေဢမ်ႇႁူႉလွင်ႈတႅတ်ႈတေႃးၸိူင်ႉၼႆၼႆၶႃႈၼေႃႈ။ ဢၼ်ၼႆႉၵေႃႈ ၽၢၵ်ႇတိတ်းတၢမ်းပၼ် တၢင်းၶျွင်ႈၶၢဝ်ႇ ယူႇထုပ်ႉ ၶၢဝ်ႇၸၢႆးဝၼ်း လႄႈ တၢင်းၽဵတ်ႉၶၢဝ်ႇလုင်းၸၢႆးဝၼ်းၼၼ်ႉလႆႈယူႇၼႆၶႃႈၼေႃႈ။ ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉၶႃႈ။